မႂ်ႇသုင်တင်းသဵင်ႈၶႃႈ။ ငဝ်းႁၢင်ႈသဵင်ၼႆႉ ၶႃႈတေမႃးလူဢၢၼ်ႇၼႄ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ပၢတ်ႈဝၼ်းထီႉ 1 လိူၼ်ထီႉ 11 ပီ 2022 ၼႆႉၼႆၶႃႈဢေႃႈ။ တႃႇပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်းလႄႈ ၸဝ်ႈၸၢမ်လဝ်းတႄႉ ဢမ်ႇလႆႈပၼ်မႃးၼႆၶႃႈၼေႃႈ။ ၶႃႈတေမႃးလူဢၢၼ်ႇၼႄၵႂႃႇ ဢၼ်လႆႈပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းမႃးလူဢၢၼ်ႇတူၺ်း ဢၼ်ၸဝ်ႈလူင်ဝၢႆးပၼ်မႃးၼႆႉၵွၼ်ႇၶႃႈ။ ပၢတ်ႈၼႆႉ ၸဝ်ႈလူင်ဝၢႆးပၼ်မႃးဝႃႈ သူပ်းလႅမ်ၶဵဝ်ႈႁၢင်ႇ ၵုင်ႇငီငုင်ႇငၢင်ႇ ယူႇၸွမ်းၵၢင်ပၢင်ၼႆၶႃႈဢေႃႈ။ ပဵၼ်ဢီသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်းၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ပဵၼ်ၽိူဝ်ၶႅင်ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈၼမ်ႉႁူးၼွႆႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈၼမ်ႉႁူးၼွႆႉပၼ်မႃး ဢတိၵ်ႈမၼ်းတႄႉၵေႃႈ ပဵၼ်ႁၢင်ႈယႃႇၸူႇၼႆၼႆၶႃႈၼေႃႈ။ တၢင်းတႂ်ႈမၼ်းၼႆႉ ပၼ်မႃး 158919 ၼႆၶႃႈဢေႃႈ။ ပဵၼ်ဢီသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉတႄႉ ၸဝ်ႈၼမ်ႉႁူးၼွႆႉပၼ်မႃး ပဵၼ်ႁၢင်ႈၸၢင်ႉၼႆၶႃႈၼေႃႈ။ ၸၢင်ႉၼႆႉသမ်ႉပဵၼ် 061 ထီႇသမ်ႉဢွၵ်ႇ 106 ၼႆၶႃႈဢေႃႈ။ တႃႇပၢတ်ႈၼႆႉသမ်ႉ ပၼ်မႃးပဵၼ်ႁၢင်ႈယႃႇၸူႇၼႆၼႆၶႃႈဢေႃႈ။ ပဵၼ်ဢီသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်းၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ပူႇသြႃႇပၼ်ႇတႃႉပၼ်မႃး ဢတိၵ်ႈထီႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ်မႃးဝႃႈ တၢင်းၸမ်တၢင်းၵႆ လမ်တၼ်ၵႂႃႇၵူႈတီႈ သီႇတိၼ်ပႆလိၼ် ၵႆႉၸွမ်းတၢင်းလိူမ်ၼႆၶႃႈဢေႃႈ။ ဝူၼ်ႉလွႆးလွႆး သွၼ်ႇလီလီ တိုၼ်းဢမ်ႇလႆႈၶီၼႆၶႃႈဢေႃႈ။ မၢင်ၵေႃႉၵေႃႈဝႃႈ ပဵၼ်ၵႃးၼႆၶႃႈၼႃႇ။ တူဝ်ၸမ် 397 ဢဝ်ႁဵတ်းတူဝ်ဢေႃႈ 476905891 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ တၢင်းတႂ်ႈၼႆႉသမ်ႉ ပၼ်မႃးယၼ်ႇ 082670231 ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်သၢႆဝၼ်းပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ သၢႆဝၼ်းပၼ်ဢတိၵ်ႈမၼ်းမႃးဝႃႈ ႁိမ်ၵၼ်ႁႃ ၶေႉၵၼ်တိုဝ်း ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ သွၵ်ႈသွၵ်ႈႁႃႁႃ ဢမ်ႇလိုဝ်ႈဢမ်ႇသဝ်း မီးယူႇႁိူၼ်းႁဝ်းၼႆၶႃႈဢေႃႈ။ တူဝ်ၸမ် 071 ဢဝ်ႁဵတ်းတူဝ်ဢေႃႈ 309193 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼႃႇ။ တၢင်းတႂ်ႈၼႆႉသမ်ႉ ပၼ်မႃးထႅင်ႈ 085310 ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ထႅင်ႈၵေႃႉၼိုင်ႈပၼ်မႃးၼႆၶႃႈၼေႃႈ။ ၼႆႉသမ်ႉပဵၼ်လိၵ်ႈမၢၼ်ႈဢဝ် သူၺ်ႇငႃးငွႆႇငႃး မင်ႇၵလႃႇပႃႇ ၽႃႇမႃႇလေး ၼႆၶႃႈဢေႃႈ။ ၼႆႉသမ်ႉပဵၼ်ႁၢင်ႈဝဵတ်းသေ ယဝ်ႉၵေႃႈၵုင်ႈသေ ယဝ်ႉၵေႃႈပႃၼႆၶႃႈၼေႃႈ။ တၢင်းၼိူဝ်ၼႆႉပၼ်မႃး 371100910 ၼႆၶႃႈဢေႃႈ။ ပဵၼ်ဢီသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်းၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ဢၼ်လၢႆလၢႆၵေႃႉ လႆႈပၼ်ၵၼ်မႃး သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ယွၼ်းသူးပၼ် ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇၵၼ်သေၵမ်းၶႃႈ။ ႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။